ၶၢဝ်းၶႃႈသဵင်ႈၶၢဝ်းယၢမ်း တႆးတေႃႇတႆးမၢင်ႇၵၼ်ၼႆႉ ၶဝ်တင်း 20 ပီ ၵဝ်ဢမ်ႇႁၼ်ထိုင်မႂ်း မႂ်းဢမ်ႇႁၼ်လီၵဝ် ၵဝ်ၶႃႈမႂ်း မႂ်းၶႃႈၵဝ် ၵူၼ်းမိူင်းႁဝ်းၵေႃႈ လႆႈတၢႆၼႂ်းၵႄႈၼႂ်းၵၢင်မၼ်း ဢမ်ႇႁူႉသီႇႁူႉဝႃႈ မီးတင်းၼမ်။ ဢၼ်ၶဝ်ႈပွႆးတိုၵ်းတၢႆၵေႃႈ မီးတင်းၼမ်။ ဢၼ်ၼၼ်ႉပဵၼ်တၢင်းသုမ်းတႆးႁဝ်းၶႃႈၼႃႇ။ ဢၼ်ၼၼ်ႉၵေႃႈ ပိူဝ်ႈၵၢၼ်ပၢႆးမိူင်း ႁဝ်းၶႃႈဢမ်ႇမီးၶေႃႈယိူင်းမၢႆဢၼ်မၼ်ႈၵိုမ်း။ ၶဝ်ဝႃႈႁႂ်ႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇၶွင်ႁဝ်း ႁဝ်းဢမ်ႇဢဝ်ၼႆႉပဵၼ်လၵ်း၊ ႁဝ်းသမ်ႉဢဝ်ဝႃႇတပဵၼ်လၵ်း။ ၵမ်းလိုၼ်းမႃးၵေႃႈ ၶႂ်ႈလႆႈၵွင်ႈၼၼ်ႉၵူၺ်း။ ၵမ်းသုတ်းထၢႆႉၵေႃႈ ပိူၼ်ႈၵေႃႈဢဝ်ၵွင်ႈၼႆႉယွပ်ႇဝႆႉ။ ၵမ်းလိုၼ်းမႃး ပႃႇတီႇမႂ်ႇသုင်ၸိုင်ႈတႆးၶဝ်ၵေႃႈ တႅၵ်ႇၵၼ် ပဵၼ်သွင်ၵိူင်း။ လုၵ်ႉတီႈတီႇမူဝ်ႇၶရေႇသီႇၵူၼ်းမိူင်း လႅၵ်ႈလႅၵ်ႈမႃးပဵၼ်တီႇမူဝ်ႇၶရေႇသီႇၸိူဝ်ႉၸၢတ်ႈ လူင်းမႃး ၸဝ်ႈသိုၵ်းၸၢၼ်မိူင်းၶဝ် ၸဝ်ႈသႅင်သိုၵ်းၶဝ် ၸဝ်ႈသိူဝ်ဝၢႆႇၶဝ် ၸိူဝ်းၼႆႉ ဢမ်ႇႁၼ်လီ ၼိူဝ်ပႃႇတီႇပၵပ ပၢႆႈလူင်းမႃး။ ဢၼ်ၼၼ်ႉၵေႃႈ မၼ်းပဵၼ်ပၼ်ႁႃၵၢၼ်မိူင်း။ ဢၼ်ပဵၼ်ယုင်ႈယၢင်ႈၸိူဝ်းၼႆႉ ပဵၼ်ၽႂ်ႁဵတ်းမႃး ဢၼ်ယိပ်းပေႃႇလသီႇၼႆႉ ပဵၼ်ၵူၼ်းမီးပိၺ်ႇၺႃႇလၢႆလၢႆၶႃႈၼႆႉ။ ဢၼ်ၼႆႉ တၢင်းယုပ်ႈယွမ်း ၵူၼ်းမီးပိၺ်ႇၺႃႇ ထိုင်မႃး 1984၊ 1983 လိူၼ်ၸုၼ်ႇ 16 ဝၼ်း ၸဝ်ႈၵွၼ်းၸိူင်း ႁွင်ႉယွမ်းလွင်ႈၽွင်းႁူမ်ႈ ႁွင်ႉလွင်ႈၽွင်းႁူမ်ႈ ၶျၢမ်းမူႇပိူင်ၼႆႉ ႁွင်ႉလွင်ႈၽွင်းႁူမ်ႈ ၵွပ်ႈပိူဝ်ႈငဝ်းလၢႆးတိုဝ်ႉတၢင်းမၼ်းပၼ်ၼႃႇ။ တပ်ႉသိုၵ်းၸိုင်ႈတႆးတင်းသဵင်ႈ ပႃႇတီႇမႂ်ႇသုင်ၸိုင်ႈတႆးတင်းသဵင်ႈ ႁဝ်းလူဝ်ႇလႆႈၽွင်းႁူမ်ႈၵၼ်ၼႃႇ။ ဢၼ်ၼႆႉ ယိူင်းမၢႆၸဝ်ႈၵွၼ်းၸိူင်း။ ၵမ်းသုတ်းထၢႆႉမႃး ပဵၼ်သင် ပဵၼ်မႃး ပေႃးဢမ်ႇပဵၼ်မႃး ၸဝ်ႈၸၢၼ်မႂ်ႇ တပ်ႉသဵၼ်ႈၸႂ်ဝႃႈ ၸိူင်ႉႁိုဝ်ၵေႃႈယဝ်ႉ တႆးႁဝ်းတိုၼ်းလူဝ်ႇလႆႈၽွမ်ႉၵၼ်ၼႃႇ။ ဢဝ်တပ်ႉငဝ်ႈသိုၵ်းမၢႆသွင်ၼႆႉလႄႈ မႃးၶဝ်ႈႁူမ်ႈ။ ပေႃးမႃးၶဝ်ႈႁူမ်ႈၼႆ ႁူမ်ႈၵၼ်သွင်ၸုမ်းၼႆႉ တင်ႈၶိုၼ်ႈမႃး TRC။ ၸဝ်ႈၶုၼ်သႃႇၵေႃႈ ဢိင်ၼိူဝ် ႁၼ်ထိုင်ၼိူဝ် သဵၼ်ႈတၢင်းလွင်ႈၽွမ်ႉႁူမ်ႈမၼ်းၼႆႉၼႆ မၼ်းၵေႃႈယုၵ်ႉ SUA မၼ်းၼႆႉလႄႈ မႃးၽွမ်ႉႁူမ်ႈ။ သၢမ်မူႇသၢမ်ၸုမ်း မႃးၽွမ်ႉႁူမ်ႈၵၼ်ၼႆႉ မိူဝ်ႈၶိင်ႇၼၼ်ႉၼႆႉ ၵဝ်ၶႃႈပဵၼ်ၽူႈၵွၼ်းတပ်ႉ တပ်ႉသိုၵ်းမၢႆသွင်ၼႆႉ SUA ၼႆႉ ၵဝ်ၶႃႈပဵၼ်ၽူႈၵွၼ်းတပ်ႉၼၼ်ႉလႄႈ လႆႈၵပ်းသိုပ်ႇဢုပ်ႇဢူဝ်းၵၼ်။ ၵဝ်ၶႃႈပဵၼ်တဵဝ်းတႅၼ်း SUA လႄႈ ၵပ်းသိုပ်ႇသိုၵ်းတေႃႇသိုၵ်း ႁဝ်းၶႃႈဢမ်ႇမီးပၼ်ႁႃသင်ၵၼ်။ ၵမ်းလိုၼ်းမႃး ႁူမ်ႈ ဝႃႈသၢမ်မူႇသၢမ်ၸုမ်း မႃးႁူမ်ႈၵၼ်ၼႃႇ တင်ႈၶိုၼ်ႈမႃး SSRC။ မိူဝ်ႈႁဝ်းၶႃႈႁူမ်ႈၵၼ်ၼႆႉ တင်းသၢမ်ၸုမ်းၼႆႉ ဢဵၼ်ႁႅင်းႁဝ်းၶႃႈၼႆႉ ဢမ်ႇပူၼ်ႉ 4,500။ ၵွပ်ႈပိူဝ်ႈႁၢင်ႈၵဝ်ၶႃႈ ႁူႉသၢႆမၢႆမၼ်းလီလီ။ SUA ၵေႃႈ ၼမ်ၼမ်ၵေႃႈ 1,500၊ ႁဝ်းၶႃႈၵေႃႈ မွၵ်ႈ 1,500၊ ၸဝ်ႈၸၢမ်မႂ်ႇၶဝ်မႃးၵေႃႈ ၵူၼ်း 700-800။ ယွၼ်ႉပိူဝ်ႈၵၢၼ်ၽွမ်ႉႁူမ်ႈၼႆႉ ၸဝ်ႈၵွၼ်းၸိူင်းဢွၼ်ႁူဝ်ၼႆႉ ၶဝ်ႈတင်း 10 ပီၵူၺ်း ႁဝ်းၶႃႈမီးၵူၼ်း 30,000 ပၢႆ မိူင်းတႆးႁဝ်းၶႃႈ ၽူႈၸွတ်ႇ။ ဢၼ်ၼႆႉ ယွၼ်ႉပိူဝ်ႈဢဵၼ်ႁႅင်းလွင်ႈၽွမ်ႉႁူမ်ႈ ၸဝ်ႈၵွၼ်းၸိူင်းဢွၼ်ႁူဝ်ဝႆႉ ၵုမ်းၵမ်ဝႆႉ ပဵၼ်ႁၢင်ႈမႃးၵမ်းၼႆႉ ၸဝ်ႈၵွၼ်းၸိူင်း သဵင်ႈၵၢၼ်သုတ်းမုၼ် 1991 ၸဝ်ႈၶုၼ်သႃႇ မၼ်းမုင်ႈႁၼ်ဝႃႈ တႃႇပႆမႃးဢွၼ်ႁူဝ်ၵၢၼ်မိူင်းၼႆႉ မၼ်းၸဝ်ႈၵေႃႈမႆႈၸႂ် ႁႃ ၽိတ်ႈမွၵ်ႇ ၸဝ်ႈၸၢင်ႉ မႃးဢွၼ်ႁူဝ် ၸဝ်ႈၸၢင်ႉၵူဝ်ႁေ ပၢႆႈၵႂႃႇပႅတ်ႈ မိူဝ်ႈမႂ်ႇၵၼ်မိူဝ်ႈၼႆႉ ႁႂ်ႈၸဝ်ႈၽႃႉၸၢႆးလူင် မႃးဢွၼ်ႁူဝ် ၸဝ်ႈၽႃႉၸၢႆးလူင်ၵေႃႈ ဢမ်ႇႁတ်းမႃး ႁႂ်ႈၽိတ်ႈမွၵ်ႇ ပႃႇတီႇႁူဝ်သိူဝ်ၶဝ် မႃးဢွၼ်ႁူဝ် ဢၼ်ၼၼ်ႉၵေႃႈ ဢမ်ႇပေႃးမႃး။ ၵမ်ႈၼမ် တႆးႁဝ်း ၸိူဝ်းမီးပိၺ်ႇၺႃႇဝႃႈၸိုင် ၵူဝ်ၶုၼ်သႃႇၸႂ်ႉၵိၼ် ၵူဝ်ၸပ်းၸိုဝ်ႈသဵင် ယႃႈမဝ်းၵမ် ဢၼ်ၼၼ်ႉ တၢင်းႁတ်းႁၢၼ်မီးမႃးၼၼ်ႉၼႃႇ။ ႁဝ်းမီးပိၺ်ႇၺႃႇယဝ်ႉ ႁဝ်းဢမ်ႇၵူဝ်ၶုၼ်သႃႇၸႂ်ႉၵိၼ်။ ၸိုင်ႁဝ်းသမ်ႉဝူၼ်ႉဝႃႈ ႁဝ်းတေၸႂ်ႉၵိၼ်ၶုၼ်သႃႇၸိူင်ႉႁိုဝ်လႃႇ ၼၼ်ႉၼႃႇ သမ်ႉဝူၼ်ႉ သမ်ႉၵုမ်ႇၵႂႃႇၵူဝ်ႁေ ပၢႆႈၽႂ်မၼ်း ႁဝ်းဢွၼ်ၵၼ်ၼႄၶုၼ်သႃႇတိၵ်းတိၵ်းၼႆႉ ပိူၼ်ႈၼႄၶုၼ်သႃႇ ပဵၼ်သင် ပၼ်ႁႃၵၢၼ်မိူင်းၽၢႆႇၼႂ်းၵေႃႈ ၵိူတ်ႇၶိုၼ်ႈ။ ၵွပ်ႈဝႃႈ ၽၢႆႇၼွၵ်ႈၵၼ် မၼ်းႁိပ်ႇႁႅင်းဢႃႈ။ ပၼ်ႁႃၵၢၼ်မိူင်းၽၢႆႇၼႂ်း ၵူၼ်းဢၼ်ဢမ်ႇႁူႉသင် ဢၼ်ၵုမ်ႇၵမ်ႈၽွင်ႈ ႁူႉၵၢၼ်မိူင်းၶိုင်ႈ ဢမ်ႇႁူႉၵၢၼ်မိူင်းၶိုင်ႈ မိူၼ်ၼင်ႇၵၼ်ယွတ်ႈ ၽၢတ်ႇဢွၵ်ႇၵႂႃႇ။ ပေႃးၽၢတ်ႇဢွၵ်ႇၵႂႃႇၵေႃႈ တႅၵ်ႇၵၼ်ၼၼ်ႉၼႃႇ။ ၵူၼ်းမီးပိၺ်ႇၺႃႇၵေႃႈၼၼ်ႉၼႃႇ တႅၵ်ႇၵၼ်။ MTA တႅၵ်ႇ ၶုၼ်သႃႇၵေႃႈ ၸႂ်တူၵ်း ပိူဝ်ႈတႆးဢမ်ႇလူဝ်ႇၵေႃႈ ပေႃးၶျႃႉၶိူင်ႈၼႆလႃႈ။ ၼႃႈတီႈလဵဝ်ၵူၺ်း ဢၼ်ႁဝ်းၶႃႈသုမ်း MTA တတ်းသိၼ်ၸႂ်ၽွၼ်း တတ်းသိၼ်ၸႂ်ၽိတ်း ၼႃႈတီႈလဵဝ်ၵူၺ်း။ ဝၢႆးၶုၼ်သႃႇမီးဢဝ်ၵမ်းၼႆႉ MTA ၵွႆဢေႃႈ 20 ပီဢေႃႈ။ ၵူၼ်းဢၼ်ၽူဝ်ႇၶိုၼ်ႈမႃး ႁဵတ်းၵၢၼ်ၸိူဝ်ႉၶိူဝ်း ဢၼ်ၸီႉၶုၼ်သႃႇၸိူဝ်းၼၼ်ႉၵေႃႈ သမ်ႉမီးႁၢင်ႈၵေႃႈ တေႃႇထိုင်ဝၼ်းမိူဝ်ႈၼႆႉ ၶမ်ႈပေႃးၵေႃႈတၢႆဢေႃႈ ၶမ်ႈပေႃးၵေႃႈထဝ်ႈဢေႃႈ မီးႁၢင်ႈ ဢၼ်တေမႃးၵေႃႇသၢင်ႈလွင်ႈၽွမ်ႉႁူမ်ႈၼႆၵေႃႈ ဢမ်ႇမီးႁႃႉ။ မီးပၢႆးဝူၼ်ႉလီ ဢမ်ႇႁဵတ်းသင်ၵေႃႈ မိူၼ်တင်း ဢမ်ႇမီးပၢႆးဝူၼ်ႉၼင်ႇၵဝ်ႇ။ မီးတၢင်းႁူႉလီ ဢမ်ႇႁဵတ်းၵၢၼ်ထူပ်းမိုဝ်း ဢမ်ႇဢွၵ်ႇၼမ်ႉဢွၵ်ႇတူဝ်သင်ၵေႃႈ မိူၼ်တင်းဢမ်ႇႁူႉၼၼ်ႉ။ မိူၼ်ၼၼ်ၼႆၶႃႈ လၢႆဝၼ်းမၼ်းၼႆႉ ပိူဝ်ႈဢဝ်ၵၢၼ်ၸိူဝ်ႉၸၢတ်ႈသုၼ်ႇယႂ်ႇမၼ်းဝႃႈ ႁဝ်းၶႃႈၼႆႉ ၵႃႈၼႆႉ ၼႂ်းၵၢၼ်လၢႆးလုၵ်ႈၽိုၼ်ႉႁဝ်းၶႃႈ ယုပ်ႈယွမ်း ပေႃးဝႃႈႁဝ်းၼင်ႇၵၼ်ၽိတ်းၵၼ်တႅၵ်ႇၵၼ်ၼႆ ပဵၼ်သင်ဢႃႈ ၼႆႉ ၶေႃႈယိူင်းဢၢၼ်းမၼ်ႈၵိုမ်းဝႃႈၼႆ ၶုၵ်းၸႂ်လႆႈမၢၼ်ႈႁႃၶႃႈၼႆႉ ၵေႃႉလဵဝ်ဝႆႉၵေႃႈယဝ်ႉ လႅၼ်ႈၵႂႃႇၸုမ်းမၢၼ်ႈ လႄႈၵေႃႈ ဢဝ်ၵွင်ႈႁႂ်ႈၵႂႃႇၶျႃႉပၼ်မၢၼ်ႈ လႅၼ်ႈၵႂႃႇႁဵတ်းပျီႇတူႉၸိတ်ႉ ႁဵတ်းၶွၼ်ႉတဝ်ႉမၢၼ်ႈ ဢမ်ႇႁူႉတူဝ်ဝႃႈ ၸဝ်ႈၵဝ်ႇထုၵ်ႇပိူၼ်ႈလွၵ်ႇၸႂ်ႉယူႇ။ မိူဝ်ႈလဵဝ် ပျီႇတူႉၸိတ်ႉၼႆႉ မၢၼ်ႈပၼ်ႁႅင်း ႁဵတ်းႁႂ်ႈၶိုၼ်း လေႃႇၶိုၼ်းလၢႆးလုၵ်ႉၽိုၼ်ႉ ၸိူဝ်းဢၼ်လူင်းလၢႆးမိုဝ်း သမ်ႉၸိူဝ်းဢၼ်လူင်းလၢႆးမိုဝ်း ဢၼ်ၼၼ်ႉၵေႃႈ တေပဵၼ်ပၼ်ႁႃ ၵႂႃႇၶၢဝ်းတၢင်းၼႃႈၶႃႈၼႆႉ ပီႈၼွင်ႉၵူၼ်းမိူင်းႁဝ်း။ ပေႃးႁဝ်းၶႃႈဢမ်ႇဝူၼ်ႉလီလီ ပေႃးၼႆ တႆးတေႃႇတႆး တေမၢင်ႇၵၼ်ၶိုၼ်းထႅင်ႈၼႃႇ ဝၼ်းမိူဝ်ႈၼႆႉ။ မိူၼ်ၼင်ႇၶဝ်ဝႃႈၼၼ်ႉၼႃႇ S-3 တူဝ်ၵေႃႈ ဢမ်ႇႁၼ်လီဢႃႈ PNO ၵေႃႈ မၼ်းမီးပၼ်ႁႃတင်းႁဝ်းၼႆႉ ပိူၼ်ႈၶႂ်ႈဢဝ်ႁူဝ်လွၵ်ႇၵၼ်ၼၼ်ႉလႄႈ။ ပိူဝ်ႈၶႃႈသမ်ႉမေႃဝူၼ်ႉ ပိူဝ်ႈၼၼ်ၼႆႉ ဢေႃႈ မီးၸႂ်ၸိူင်ႉၼႆႁႃႉၼႆ ဢဝ်သိုၵ်းၵႂႃႇႁူမ်ႈ ယိုဝ်းတၢႆပႅတ်ႈယဝ်ႉ ၼႂ်းဝဵင်း ယိုဝ်းတၢႆပႅတ်ႈ မိူဝ်ႈလႂ်ၵေႃႈလႆႈလႄႈ ဝၢင်းၽႅၼ်မၼ်း တေဢဝ်သိုၵ်းၶဝ်ႈမိူဝ်း လွၵ်းလွၵ်း ဢဝ်မိူဝ်းယိုဝ်းၵၼ် ႁိူၼ်းလႂ်ႁိူၼ်းၼၼ်ႉၵေႃႈလႆႈဢႃႈ ပျီႇတူႉၸိတ်ႉ။ ပေႃးႁဝ်းႁဵတ်းၸိူင်ႉၼၼ်ၼႃႇ မၼ်းၵေႃႈထုၵ်ႇလွၵ်းပိူၼ်ႈ ပိူၼ်ႈၵၢင်ဝႆႉဢႃႈ။ ပိူၼ်ႈႁဵတ်းႁႂ်ႈႁဝ်းၸင်းၵၼ် ႁဝ်းသမ်ႉမႃးၵႂႃႇႁဵတ်းၸွမ်းပိူၼ်ႈၼႆၵေႃႈ သုမ်းဢဝ်ဢႃႈ။ ပျီႇတူႉၸိတ်ႉႁဝ်းၶႃႈၵေႃႈ ဢၼ်ယူႇၸွမ်းတပ်ႉမတေႃႇၼၼ်ႉၵေႃႈ ဢမ်ႇၸၢင်ႈႁႂ်ႈလႆႈယူႇ။ ၼူၵ်ႉၸွၵ်ႇၶဝ်ပေႉၶႃႈ ဢဝ်ၶႃႈၸၢင်ႉငႃးပေႉတုမ် ဢွင်ႇတုမ် ႁဝ်းယႃႇပေႁဵတ်းႁႂ်ႈၸိူဝ်ႉၶိူဝ်းႁဝ်း လႆႈလူႉသုမ်း။ ပေႃးႁဝ်းဢမ်ႇႁဵတ်းႁႂ်ႈၸိူဝ်ႉၶိူဝ်းႁဝ်းလူႉသုမ်း ပေႃးၼႆ မၼ်းၵေႃႈပဵၼ်လီယူႇဝႆႉ။ ၵၢၼ်မိူင်းၼႆႉ ၸိူဝ်းယူႇၼႂ်းပႃႇတီႇသၢင်ႇသီႈၵေႃႈ တွၼ်ႈၼၼ်ႉၼႃႇ။ ႁဝ်းပဵၼ်ၵႅင်ႉၶႆႇ ႁဝ်းတေႁဵတ်းပုၼ်ႈတႃႇၸိူဝ်ႉၶိူဝ်းၼႆႉ ပိူဝ်ႈၸုၵ်းၼႃႇၸိူဝ်ႉၶိူဝ်းၼႆႉ သူၸဝ်ႈယူႇၼႂ်းသၢင်ႇသီႈ ႁဵတ်းၵေႃႈ မၼ်းၵေႃႈလီယူႇဝႆႉ။ မၼ်းဢမ်ႇၸႂ်ႈဝႃႈဢမ်ႇလီ။ ၵူၺ်းၵႃႈ ႁႂ်ႈၼႄၼမ်ႉၼႄတူဝ်ႁဝ်း ယူႇၼႂ်းသၢင်ႇသီႈႁဵတ်းၼႆႉ မၼ်းပဵၼ်သင်ပုၼ်ႈတႃႇၸိူဝ်ႉၶိူဝ်းႁဝ်းဢႃႈ။ ပဵၼ်ပျီႇတူႉၸိတ်ႉႁဵတ်းၼႆႉ မၼ်းပဵၼ်ပုၼ်ႈတႃႇၸိူဝ်ႉၶိူဝ်းႁဝ်းဢီႈသင်ၼႃႇ။ ဢၼ်ၼႆႉ ႁဝ်းၶႃႈလူဝ်ႇမေႃၶဝ်ႈၵၼ်ၼႃႇ။ ပေႃးဝႃႈၸိူဝ်းၶဝ်ႈလႄႈ ပႃႇတီႇသၢင်ႇသီႈၵေႃႈ သူၼႆႉပဵၼ်တပ်ႉပႄႉမၢၼ်ႈၼႃႇမႃး၊ သူပဵၼ်ပႃႇတီႇတပ်ႉမၢၼ်ႈၼႃႇမႃးၼႆၵေႃႈ ႁဝ်းၵုမ်ႇၵႂႃႇၶီႈၼႄၵၼ်ပိူၼ်ႈၼႃႇ၊ မိူၼ်ၼင်ႇႁဝ်းဢီးပၼ်ပိူၼ်ႈၵူၺ်းၼႃႇ။ ပျီႇတူႉၸိတ်ႉၵေႃႈ တွၼ်ႈၼၼ်ႉၶႃႈ။ ပေႃးဝႃႈ ပျီႇတူႉၸိတ်ႉၸိူဝ်းၼႆႉ ပဵၼ်ၶွၼ်ႉတဝ်ႉမၢၼ်ႈမႃးၼႆ ႁဝ်းၵႂႃႇယိုဝ်းပိူၼ်ႈၼႆၵေႃႈ မိူၼ်ၼင်ႇႁဝ်း ၶဝ်ၼင်ႇၵၼ်ၼႃႇ ၶႃႈၵၼ်ၼႆလႄႈၵေႃႈ ဢီးပၼ်ပိူၼ်ႈၵူၺ်းၼႃႇ။ ယုမ်ႇတွၼ်ႈ